ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 16 လိူၼ်ထူၼ်ႈ 5 ပီ 2025 ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်း ၶၢဝ်ႇငၢဝ်း ၵၢၼ်ဝၢၼ်ႈၵၢၼ်မိူင်းတႆးႁဝ်းၶႃႈၼႆႉၵေႃႈ ပဵၼ်ဢၼ်လီမွင်ၸႂ်တႄႉတႄႉၼႆၶႃႈၼေႃႈ။ တူၺ်းမိူဝ်ႈလႂ်မိူဝ်ႈလႂ်ၵေႃႈ ပဵၼ်ဢၼ်တီႈလီသဝ်းၸႂ် ပဵၼ်ဢၼ်တီႈလီမွင်ၸႂ်လၢႆလၢႆၼႆၶႃႈၼေႃႈ။ ပဵၼ်ဢၼ်တီႈလီသဝ်းၸႂ် တီႈလီမွင်ၸႂ်ၼႆႉ ဢမ်ႇၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ႁဝ်းၶႃႈမႃးတူၺ်း ၼႂ်းဝၢၼ်ႈၼႂ်းမိူင်းႁဝ်းၼႆႉၵေႃႈ သိုၵ်းႁဝ်းၶႃႈသွင်ၽၢႆႇ ၶူဝ်းလၢႆးၶူဝ်းၶဵဝ်ၼႆႉၵေႃႈ ဢမ်ႇယွမ်းႁူမ်ႈႁွမ်းၵၼ်လႆႈ ဢမ်ႇယွမ်းဢုပ်ႇဢူဝ်းငူပ်ႉငီႉၵၼ်လႆႈၶႃႈၼေႃႈ။ ဢမ်ႇယွမ်းပဵၼ်တပ်ႉၸုမ်းၼိုင်ႈဢၼ်လဵဝ်ၵၼ်မႃးလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းဢမ်ႇယွမ်းပဵၼ်တပ်ႉၸုမ်းဢၼ်လဵဝ်ၵၼ်မႃးလႆႈၼႆလႄႈ ၸင်ႇလႆႈႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းလႄႈ ၸိူဝ်ႉၸၢတ်ႈၸိုင်ႈတႆးႁဝ်း လႆႈတူၵ်းတႅမ်ႇတူၵ်းယေႃႈၵႂႃႇတႄႉတႄႉၼႆၶႃႈၼေႃႈ။ ၽႅၼ်ႇလိၼ်မိူင်းတႆးႁဝ်းၶႃႈၼႆႉၵေႃႈ ပိူၼ်ႈမႃးၶႂၢၵ်ႈဢဝ် ပိူၼ်ႈမႃးၶႂၢၵ်ႈဢဝ်သေဢမ်ႇၵႃးၶႃႈၼေႃႈ ၶူဝ်းၶွင် တႂ်ႈလိၼ် ၼႂ်းၼမ်ႉ ၼႂ်းလိၼ် တႂ်ႈလိၼ် ၼိူဝ်လိၼ်ၵေႃႈ ပိူၼ်ႈမႃးဢဝ်ၵႂႃႇတိၵ်းတိၵ်းၼႆၶႃႈၼေႃႈ။ ၶူဝ်းၶွင်ၼိူဝ်လိၼ်ၼႆႉ မီးသင်ၽွင်ႈၼႆၶႃႈၼေႃႈ။ တေမီးထိူၼ်ႇၶိူဝ်းပႃႇမႆႉၼႆၶႃႈၼေႃႈ။ မႆႉတိုင်း မႆႉသၵ်း မႆႉမွၵ်ႇသွမ်ႇ မႆႉၸႃႇလၢၼ်း မႆႉငႄႉ မႆႉပဝ်းၼႆၶႃႈၼေႃႈ။ ၵႃႈပဵၼ်မႆႉၸၵႃႉ မႆႉတင်းလူင်တင်းလၢႆၼႆႉ ပိူၼ်ႈမႃးတတ်းႁႅဝ်တေႃႉတၢင်ႇၵႂႃႇၶၢႆမိူင်းၶႄႇၼႆၶႃႈၼေႃႈ။ ၵူႈမူႇၵူႈၸုမ်းၵေႃႈ ၵူႈတတ်းမႆႉ ဢဝ်ၶူဝ်းၶွင်ၽႅၼ်ႇလိၼ်ၼႂ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ ၵႂႃႇၶၢႆတေႃႇၼွၵ်ႈမိူင်းၼႆၶႃႈၼေႃႈ။ တွၼ်ႈတႃႇတေမႃးလဵင်ႉတပ်ႉသိုၵ်းၸဝ်ႈၵဝ်ႇၶႃႈၼေႃႈ။ တွၼ်ႈတေမႃးလဵင်ႉၼႂ်းတပ်ႉၸုမ်းၸဝ်ႈၵဝ်ႇ ၼင်ႇႁိုဝ်တေမီးႁႅင်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉဝႃႉၶဝ် မႃးတေႃႉတၢင်ႇၵႂႃႇၼႆၵေႃႈ တွၼ်ႈတႃႇတေမႃးပူၵ်းပွင် ၼႂ်းတပ်ႉသိုၵ်းဝႃႉ ၼႂ်းပိုၼ်ႉတီႈဝႃႉ ၼႂ်းၼႃႈတီႈဝႃႉ ဢုပ်ႉပိူင်ႇၼႆၶႃႈၼေႃႈ။ ၶူဝ်းၶဵဝ်ၵေႃႈ တေႃႇၼၼ်ႉၼႆၶႃႈၼေႃႈ။ ၶူဝ်းၶဵဝ်ၵေႃႈ တွၼ်ႈတႃႇတေမႃးပူၵ်းပွင် ၼႂ်းတပ်ႉသိုၵ်းၸဝ်ႈၵဝ်ႇ ၼႂ်းပိုၼ်ႉတီႈၸဝ်ႈၵဝ်ႇၼႆၶႃႈၼေႃႈ။ ၶူဝ်းလၢႆးၵေႃႈ တေႃႇၼၼ်ႉၶႃႈ၊ ပျီႇတူႉၸိတ်ႉၵေႃႈ တေႃႇၼၼ်ႉၼႆ။ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းမိူင်းႁဝ်းၶႃႈ သမ်ႉၶႃႈလူးၼႆၶႃႈၼေႃႈ။ တွၼ်ႈတႃႇၵူၼ်းမိူင်းႁဝ်းၶႃႈၼႆႉ ဢမ်ႇလႆႈသင်ၼႆၶႃႈၼေႃႈ။ ၵူၼ်းမိူင်းႁဝ်းၶႃႈၼႆႉ မိူၼ်ၸိူင်ႉၼင်ႇဝႃႈ ၺႃးႁွၵ်ႇသီႇႁူးႁႃႈတၢင်း ငႃႈဝႆႉယူႇ ၵူႈၽၢႆႇၵူႈတၢင်းၼႆၶႃႈၼေႃႈ။ မၢၼ်ႈ ၵမ်းဝႃႈ မၢၼ်ႈမႃးပေႉၵိၼ်ၵူၼ်းမိူင်းႁဝ်း၊ ၵမ်းဝႃႈ တပ်ႉသိုၵ်းၸုမ်းၼၼ်ႉၸုမ်းၼႆႉ မႃးပေႉၵိၼ်ၵူၼ်းမိူင်းႁဝ်း ႁဵတ်းၼႆၶႃႈၼေႃႈ။ တွၼ်ႈတႃႇတေၵူၼ်းမိူင်းလွတ်ႈၽေးၼႆႉသမ်ႉ ဢမ်ႇၵႅတ်ႇၶႄႁႄႉပၼ်လႆႈသေၸုမ်းၼႆၶႃႈၼေႃႈ။ ဢၼ်တီႈၵႅတ်ႇၶႄႁႄႉပၼ်ၵူၼ်းမိူင်းလႆႈၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ မီးတပ်ႉၸုမ်းမိူင်းလႃးၶႃႈၼေႃႈ ၼႂ်းပိုၼ်ႉတီႈၶဝ်ဢုပ်ႉပိူင်ႇ လႄႈတင်း ၼႂ်းတပ်ႉသိုၵ်းပီႈၼွင်ႉဝႃႉ UWSA ၶဝ်ၶႃႈၼေႃႈ။ ၼွၵ်ႈလိူဝ်ၼၼ်ႉတႄႉၵေႃႈ ဢမ်ႇႁူမ်ႇလူမ်ႈပၼ် ၵူၼ်းၼႂ်းပိုၼ်ႉတီႈၸဝ်ႈၵဝ်ႇလႆႈၼႆၶႃႈၼေႃႈ။ မီးတႄႉမႃးယွၼ်းၵူၼ်းမိူင်း မႃးၵဵပ်းၵိၼ်ၵူၼ်းမိူင်းၶႃႈၼေႃႈ။ ပေႃးၵူၼ်းမိူင်းဢမ်ႇပၼ်သမ်ႉဢမ်ႇလႆႈၶႃႈၼေႃႈ။ ပေႃးမိူၼ်ၸိူင်ႉၼင်ႇဝႃႈ ၼႂ်းၼႃႈတီႈၼၼ်ႉသမ်ႉ မီးလၢႆမူႇလၢႆၸုမ်းယူႇသဝ်းဝႆႉ သမ်ႉဝႃႈ ၵူၼ်းမိူင်းပဵၼ်ၸႂ်ၸုမ်းၼၼ်ႉ ၵူၼ်းမိူင်းပဵၼ်ၸႂ်ၸုမ်းၼႆႉၼႆသေလႄႈ ၺွပ်းတီႉမတ်ႉဢဝ်ၵူၼ်းမိူင်းၼႆႉ တၢႆပႅတ်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈပူၼ်ႉမႃး ဢမ်ႇပႆႇႁိုင်ၼႆၶႃႈၼေႃႈ။ ၸၢႆးၼၼ်ႇတႃႇၼႆၶႃႈၼေႃႈ၊ ဢမ်ႇၼၼ် ႁွင်ႉဝႃႈ ၸၢႆးပီးၼႆၶႃႈၼေႃႈ၊ ပဵၼ်ၵူၼ်းတၢင်းပၢင်လူင်သၼဵၼ်းၼႆၶႃႈၼေႃႈ။ ၼၼ်ႉၵေႃႈ တပ်ႉသိုၵ်းၶူဝ်းၶဵဝ် မၢပ်ႇၼႄဝႃႈ တေႃႉတၢင်ႇ မၢၵ်ႇမိုဝ်းၸိုၼ်းယၢမ်းပၼ်သိုၵ်းၶူဝ်းလၢႆးၼႆႁေလႄႈ ဢဝ်လွင်ႈတၢင်းၼႆႉႁေလႄႈ မၢပ်ႇၼႄသႂ်ႇၶႃႈၼေႃႈ။ ၵူၺ်းၵႃႈ မၼ်းၶီႇလူတ်ႉၵႃးၼၼ်ႉသမ်ႉ မၼ်းတေၵႂႃႇႁႆႈၵႂႃႇသူၼ်ၼႆၶႃႈၼေႃႈ။ သမ်ႉဝႃႈ ငႅပ်ႉလႆႈပႃးငိုၼ်းၼႆၼေႃႈ၊ ငိုၼ်းဢၼ်တီႈမၼ်းၸၢႆးပႃးၵႂႃႇၼၼ်ႉ တွၼ်ႈတႃႇတေၵႂႃႇၸၢင်ႈပိူၼ်ႈမႃးထႆသူၼ်မၼ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ သၢႆးၼၼ်ႇတႃႇၼႆႉ မီးဝႆႉသူၼ်သီႇလုၵ်ႈၶႃႈၼေႃႈ။ ၼိုင်ႈလုၵ်ႈၼႆႉၵေႃႈ မၼ်းယႂ်ႇတႄႉတႄႉၶႃႈၼေႃႈ။ မၼ်းၽုၵ်ႇၶဝ်ႈၶႄႇ 1 ပီၼႆႉၵေႃႈ လႆႈဢၢၼ်ႇႁူဝ်ႁဵင် ထူင်မၼ်းၶႃႈၼေႃႈ ၵသွပ်ႇမၼ်းၼႆႉ လႆႈပဵၼ် 1000 2000 ၼႆၶႃႈဝႃႈ ယိၼ်းၶၢဝ်ႇတႄႉၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းဢဝ်ငိုၼ်းႁေ တေၵႂႃႇသိုဝ်ႉၸိူဝ်ႉၶဝ်ႈၶႄႇ တေၵႂႃႇၸၢင်ႈပိူၼ်ႈ မႃးထႆမႃးၽုၵ်ႇၼၼ်ႉၶႃႈၼႃႇ။ ၵမ်းၼႆႉ ၶူဝ်းၶဵဝ်ၶဝ်သမ်ႉဝႃႈ မၼ်းပႃးငိုၼ်း တွၼ်ႈတႃႇတေၵႂႃႇပၼ်ၶူဝ်းလၢႆး ၵႂႃႇတေႃႉတၢင်ႇ မၢၵ်ႇၵွင်ႈမၢၵ်ႇမိုဝ်း ၸိုၼ်းယၢမ်းၶူဝ်းလၢႆးၼႆႁေလႄႈ လႆႈတီႉလႆႈမတ်ႉၶႃႈၼေႃႈ။ ၵမ်းလိုၼ်းသုတ်းမႃးၵေႃႈ ဢဝ်တၢႆၵႂႃႇပႅတ်ႈ ပဵၼ်ၵူၼ်းၼုမ်ႇၶႃႈၼေႃႈ။ ဢႃႇယုမွၵ်ႈ 30 ပၢႆၶႃႈၼေႃႈ၊ 30 ပၢႆၵူၺ်းၶႃႈ။ မႅၼ်ႈၽွင်းလႅတ်း ၽွင်းဢဵၼ်ၽွင်းႁႅင်းၶႃႈၼေႃႈ။ ယဝ်ႉၵေႃႈ ၸၢႆးၼၼ်ႇတႃႇၼႆႉၵေႃႈ ယၢမ်ႈႁၢပ်ႇၵၢၼ်ၸိူဝ်ႉၸၢတ်ႈ ၼႂ်းတပ်ႉသိုၵ်း RCSS ၼႆၶႃႈၼေႃႈ၊ ၶူဝ်းလၢႆးၶႃႈၼေႃႈ။ ၵူၺ်းၵႃႈ ပဵၼ်သိုၵ်း 5 ပီၼၼ်ႉၶႃႈၼႃႇ၊ ပေႃးၶူပ်း 5 ပီၵေႃႈ လႆႈမိူဝ်းယူႇႁိူၼ်း၊ မိူဝ်းယူႇႁိူၼ်းၵေႃႈ မီး 3 ပီယဝ်ႉၼႆၶႃႈၼေႃႈ။ ၼႆၵေႃႈ မၢပ်ႇၼႆႉ သႂ်ႇလၢႆးပၢႆႉသီဝႃႈ ၵႂႃႇႁၢင်ႈမၢၵ်ႇဝႃႈ ၵႂႃႇၵၢင်ႈမၢၵ်ႇဝႃႈ ၼႆၶႃႈၼေႃႈ။ ၵူၺ်းၵႃႈ ၶဝ်ၵႂႃႇၼႄးသႂ်ႇလၢႆးပၢႆႉသီၸိူဝ်းၼၼ်ႉ သမ်ႉဢမ်ႇၺွပ်းလႆႈသၢၵ်ႈသေႇ လၵ်းထၢၼ်မၼ်းသေမဵဝ်းၶႃႈၼေႃႈ။ မိူဝ်ႈမၼ်းၸၢႆးၵႂႃႇၵၢင်ႈမၢၵ်ႇၼၼ်ႉၵေႃႈ ထၢႆႇမႃးၼႄၵႂႃႇ မၼ်းၵႂႃႇယိပ်းမၢၵ်ႇၸိူင်ႉႁိုဝ် ၵၢင်ႈၸိူင်ႉႁိုဝ်ၼႆၶႃႈၼႃႇ။ ၵၢင်ႈၵႆလႆၼႆၶႃႈၼေႃႈ။ မၼ်းလူဝ်ႇလႆႈမီးသၢၵ်ႈသေႇလၵ်းထၢၼ် တႄႉၼႄႉတႄႉတေႃႈၶႃႈ။ ၼႆႉသမ်ႉမၢပ်ႇသႂ်ႇလၢႆးပၢႆႉသီ ဢမ်ႇၸႂ်ႈဢမ်ႇၸိုဝ်ႈ သမ်ႉမၢပ်ႇဝႃႈၽၢမ်းပဵၼ်ၵႂႃႇၶႃႈၼေႃႈ။ ၵူၼ်းတီႈမႃးယိပ်း ၼႃႈတီႈပုၼ်ႈၽွၼ်းထုင်ႉၼၼ်ႉၵေႃႈ သမ်ႉပဵၼ်ၵူၼ်းသၼႅၼ်းၼင်ႇၵဝ်ႇၼႆၶႃႈၼေႃႈ။ ပဵၼ်ဢၢႆႈသႃႇလူႇယၢဝ်းၼႆၶႃႈၼေႃႈ။ ၵႂႃႇႁဵတ်းသိုၵ်းၶူဝ်းၶဵဝ်ၼႆၶႃႈ ဢၢႆႈၼႆႉၵေႃႈၼႃႇ။ ဢၢႆႈၼႆႉသမ်ႉမိူၵ်ႈၼႃႇၼႆၶႃႈ။ ဢၢႆႈၼႆႉၵေႃႈမိူၵ်ႈၼႃႇ ဢမ်ႇဝႆႈၵူၼ်းၼုမ်ႇၵူၼ်းထဝ်ႈ ၺွပ်းတီႉၵႂႃႇႁဵတ်းသိုၵ်းမူတ်းၼႆၶႃႈဝႃႈၼႃႇ။ သင်ၸိူဝ်ႉဝႃႈ လုၵ်ႈလၢင်းဢမ်ႇမႃးပုတ်ႈၼႆၵေႃႈ ဢမ်ႇပၼ်မႃးၼႆၶႃႈၼေႃႈ။ ဢမ်ႇဝႃႈမႄႈယိင်းၵူၼ်းၸၢႆး ဢမ်ႇမီးၸႂ်ဢီးလူပိူၼ်ႈၼႆၶႃႈၼေႃႈ။ ဢၢႆႈသႃႇလူႇယၢဝ်း ပဵၼ်တင်းၵူၼ်းသၼႅၼ်းၼင်ႇၵဝ်ႇၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်း ၼႃႈဝၢၼ်ႈၼႃႈမိူင်းႁဝ်းၼႆ ပဵၼ်ဢၼ်တီႈလီမွင်ႈၸႂ်တႄႉတႄႉၶႃႈၼေႃႈ။ မိူင်းပိူၼ်ႈၼႆႉ ပိူၼ်ႈၶေႉၶဵင်ႇၵၼ် လွင်ႈထႅၵ်ႉၼူဝ်ႇလူဝ်ႇၵျီႇၶႃႈၼေႃႈ၊ လွင်ႈႁဵတ်းလူတ်ႉႁဵတ်းၵႃး ႁဵတ်းႁိူဝ်းမိၼ် ႁဵတ်းၵူႈၸိူဝ်ႉၵူႈမဵဝ်း ပိူၼ်ႈၶေႉၶဵင်ႇၵၼ် လွင်ႈတၢင်းၶိုၼ်ႈယႂ်ႇမႂ်ႇသုင်ၶႃႈၼေႃႈ။ မိူင်းတႆးႁဝ်းၶႃႈသမ်ႉ သိုၵ်းတႆးႁဝ်းၶႃႈ သမ်ႉၵုမ်ႇႁႃပေႉၵိၼ် ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်းတိၵ်းတိၵ်းၶႃႈၼေႃႈ။ ၵမ်းၼႆႉ ပေႃးဝႃႈသိုၵ်းပိူၼ်ႈ တၢင်ႇၸိူဝ်ႉတၢင်ႇၸုမ်းမႃးပေႉၵိၼ်ၶဝ် သမ်ႉဝႃႈၵူၼ်းမိူင်းပၼ်ႁႅင်းႁဝ်းလႃႇၼႆၼေႃႈ။ ပဵၼ်ဝႃႉပွမ်သႂ်ႇၶူဝ်းၶဵဝ်ၵူၺ်းၶႃႈ ဝႃႈၼၼ်ၼႆ။ ဢေႃႈၶႃႈ ပေႃးဝႃႈ ဝႃႉၶႃႈၼေႃႈ၊ ဝႃႉၼႆႉမႃးယူႇၼႂ်းၶူဝ်းၶဵဝ်ၶႃႈ။ ၶူဝ်းၶဵဝ်ၼႆႉ ၵႂၢမ်းလပ်ႉၶဝ်ၵူႈၸိူဝ်ႉၵူႈမဵဝ်းၼႆႉ ဝႃႉႁူႉပႅတ်ႈႁေမူတ်းၶႃႈၼေႃႈ။ ယဝ်ႉၵေႃႈ ဢဝ်ဝႃႉဝၢင်းၽႅၼ်ဝႃႈၵူၺ်းၶႃႈ ၼႂ်းၵၢၼ်သိုၵ်းၶူဝ်းၶဵဝ်ၼႆႉၶႃႈၼေႃႈ။ SSPP ၶူဝ်းၶဵဝ်ၼႆႉၵေႃႈ ၵႂႃႇႁဵတ်းၵေႃႉဝႃႉမႃး ပၢၼ်သိုပ်ႇပၢၼ် ၸဵမ်မိူဝ်ႈႁဝ်းၶႃႈပႆႇၵိူတ်ႇၶႃႈၼေႃႈ၊ ၸဵမ်မိူဝ်ႈ 1971 ပုၼ်ႉၶႃႈၼေႃႈ။ ၵႂႃႇႁွင်ႉဝႃႉမႃး တိုၵ်းၸဝ်ႈၵွၼ်းၸိူင်းၶဝ် ၸဝ်ႈၵၢၼ်းၸဵတ်းၶဝ် ၸိူဝ်းၼႆႉၶႃႈၼေႃႈ၊ ၸဝ်ႈၶုၼ်သႃႇၶဝ် ၸိူဝ်းၼႆႉ။ ဝၢႆးမႃးၼႆႉ ၸဝ်ႈၶုၼ်သႃႇ ၸဝ်ႈၵွၼ်းၸိူင်း ႁူမ်ႈၵၼ်ၼႆႉ ၶိုၼ်းလိုပ်ႈၶၢမ်ႈၶူင်းၶၢမ်ႈတဵင်း မိူဝ်းၵႂႃႇပုၼ်ႉၶိုၼ်းၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ၶဝ်ႁွင်ႉဝႃႉမႃး ၶၢမ်ႈၶူင်းမႃး မႃးတၢင်းတၢင်ႉယၢၼ်းၶႃႈၼေႃႈ၊ မႃးတၢင်းလၢႆးၶႃႈ မိူင်းၵိုင် လူင်းမႃးတၢင်းပၢင်လူင် သၼ်လႅၼ်း မႃးၽႅဝ်တၢင်းလၢင်းၶိူဝ်း မိူင်းပၼ်ႇ ၸိူဝ်းၼႆႉၶႃႈ။ မိူဝ်ႈၽွင်းၼၼ်ႉၼႆႉ ၸဝ်ႈၵွၼ်းၸိူင်းလႄႈ ၸဝ်ႈၶုၼ်သႃႇၼႆႉ ပႆႇႁူမ်ႈၵၼ်လႆႈၶႃႈၼေႃႈ။ ၶဝ်ၵေႃႈ ယိုဝ်းၵေႃႈ ဢမ်ႇပေႉၶဝ်တႄႉတႄႉၶႃႈၼေႃႈ။ ၵမ်းလိုၼ်းသုတ်းမႃး ၸဝ်ႈၶုၼ်သႃႇ ၸဝ်ႈၵွၼ်းၸိူင်း ႁူမ်ႈၵၼ်ယဝ်ႉၼႆ ၶဝ်မီးႁႅင်း ယဝ်ႉၵေႃႈ ၶိုၼ်းလိုပ်ႈၶဝ် ၶၢမ်ႈၶူင်းၶၢမ်ႈတဵင်း မိူဝ်းၵႂႃႇပုၼ်ႉၶႃႈၼေႃႈ။ ဝႃႉၼႆႉ တေႃႇထိုင်မိူဝ်းပၢင်သၢင်းပုၼ်ႉၶႃႈ။ ၸဝ်ႈသိူဝ်ထႅၼ်ႈၶဝ် ၸဝ်ႈပၢင်ၽႃႉၼႆႉၵေႃႈ လႆႈပၢႆႈမိူဝ်းမူၵ်းယူႇပၢင်သၢင်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇၶဵင်ႇႁႅင်းၶုၼ်သႃႇလႆႈၶႃႈၼေႃႈ။ ၶုၼ်သႃႇၼႆႉ ဢဵၼ်ႁႅင်းမၼ်းယႂ်ႇၼႃႇ။ ဝၢၼ်ႈႁႆးၼႆႉ တေႃႇတႄႉ ၵိုတ်းၵူၼ်းယွႆႈၼႆၵူၺ်းၶႃႈၼေႃႈ။ ႁႃၵူၼ်းလႂ်ၵူၼ်းလူင်ၼႆႉ ဢမ်ႇႁတ်းယူႇဢဝ်ၼႆၶႃႈဝႃႈၼႃႇ။ ၵူၺ်းၵႃႈ ၶုၼ်သႃႇသမ်ႉ ဢီးလူၶဝ်ႁေလႄႈ ဢမ်ႇႁုပ်ႈသိမ်းဝၢၼ်ႈႁႆးၼႆၶႃႈၼေႃႈ။ ပွႆႇဝႆႉယူႇႁဵတ်းၼၼ်ၶႃႈၼေႃႈ။ သင်ၶုၼ်သႃႇႁုပ်ႈသိမ်းပႅတ်ႈၼႆၵေႃႈ ယဝ်ႉငဝ်ႈၶႃႈၼေႃႈ။ ယႃႇပေဝႆႉႁႂ်ႈမၼ်းၵိုတ်းတူၼ်ႈၵိုတ်းတေႃၶႃႈ။ မိူဝ်ႈလဵဝ်ၼႆႉ ႁႂ်ႈၶိုၼ်းႁုၼ်ႈမႃးၶိုၼ်း ၶိုၼ်းၵႂႃႇႁွင်ႉပိူၼ်ႈမႃးပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၼၼ်ႉၶႃႈၼႃႇ။ ပဵၼ်ဢၼ်တီႈလီမွင်ႈၸႂ် တီႈလီသဝ်းၸႂ်လၢႆလၢႆၶႃႈၼေႃႈ။ ပဵၼ်ႁဝ်းၶႃႈမႃးတူၺ်းၼႂ်းၶၢဝ်ႇၼႂ်းငၢဝ်းမိူင်းႁဝ်းၶႃႈၼေႃႈ။ ပေႃးၶႃႈမႃးတူၺ်းမိူင်းၶႄႇ မိူင်းဢမေႇရိၵၢၼ်ႇၶဝ် ပိူၼ်ႈသမ်ႉဢွၼ်ၵၼ်ႁဵတ်းလွင်ႈၶွမ်ႇပိဝ်ႇတိူဝ်ႇဝႃႈ ႁဵတ်းထူဝ်းရသပ်းဝႃႈၼႆ လွင်ႈ AI ဝႃႈၼႆ ၸိူဝ်းၼႆႉ မိူဝ်ႈလဵဝ်မိူင်းၶႄႇၼႆႉၵေႃႈ ၶိုၼ်ႈယႂ်ႇလိူဝ်မိူင်းဢမေႇရိၵၢၼ်ႇၵႂႃႇယဝ်ႉၼႆၶႃႈၼေႃႈ။ ၼႂ်းၵႃႈ 37 မဵဝ်းၼႆၶႃႈၼေႃႈ တီႈၶဝ်ႁဵတ်း တီႈမၼ်းၼမ်လိူဝ်ဢမေႇရိၵၢၼ်ႇ ပူၼ်ႉဢမေႇရိၵၢၼ်ႇၵႂႃႇၼႆႉ သိၼ်ၶႃႉ ၵူႈၸိူဝ်ႉၵူႈမဵဝ်းၼႆႉ မီး 37 မဵဝ်းၼႆၶႃႈၼေႃႈ။ ဢမေႇရိၵၢၼ်ႇၼႆႉ ႁဵတ်းဢွၵ်ႇလႆႈၸဵတ်းမဵဝ်းၵူၺ်းၼႆၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ ပိူၼ်ႈၼႆႉ ၶႄႉၶဵင်ႇၵၼ်ၼႃႇၶႃႈၼႃႇ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၵေႃႈ ၶႂ်ႈတူၵ်းၸႂ်မႃးၶႃႈၼေႃႈ။ ပေႃးဝႃႈၶႄႇၼႆႉ တေမႃးပူၼ်ႉမၼ်းယဝ်ႉၼႆ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ မၼ်းပိၵ်ႉပႅတ်ႈ ၵုမ်ႇပၼီႇႁူဝ်ႇဝေႇၼႆၶႃႈၼေႃႈ။ မိူင်းလႂ်သေဢမ်ႇဝႃႈ ယႃႇပေသိုဝ်ႉၸႂ်ႉၼႆၶႃႈၼေႃႈ။ ပေႃးသိုဝ်ႉၸႂ်ႉထူဝ်းရသပ်းႁူဝ်ႇဝေႇၸိူဝ်းၼႆႉ တေဢမ်ႇလႆႈၼႆ ဢမေႇရိၵၢၼ်ႇၶဝ်ႁၢမ်ႈမႃးၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵုမ်ႇပၼီႇႁူဝ်ႇဝေႇၶွင်ၶႄႇၼႆႉၵေႃႈ ၶႂ်ႈပူၼ်ႉဢမေႇရိၵၢၼ်ႇၵႂႃႇၼႆၶႃႈၼေႃႈ။ ပိူၼ်ႈလႆႈၶႄႉၶဵင်ႇၵၼ်ၸိူင်ႉၼႆၶႃႈၼႃႇ။ လွင်ႈၶိုၼ်ႈယႂ်ႇမႂ်ႇသုင်ၶႃႈၼႃႇ။ သိုၵ်းတႆးႁဝ်းၶႃႈ သမ်ႉၶႄႉၶဵင်ႇ တၢင်းႁၢႆႉ တၢင်းမိူၵ်ႈ တၢင်းလိူင်ႇၵၼ် သမ်ႉၵႂႃႇႁၢႆႉတေႃႇၽႂ်ၼႆ သမ်ႉၶိုၼ်းႁၢႆႉတေႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း။ ၵမ်းၼႆႉ ပေႃးၵူဝ်းၵၢင်ႉမႃးမိပ်ႇၶဝ် ငႅၼ်းၶဝ် ႁဵတ်းၶဝ် သမ်ႉဝႃႈ ၵူၼ်းမိူင်းဢမ်ႇမႃးပၼ်ႁႅင်းႁဝ်းလႃႇ၊ ၵူၼ်းမိူင်းၼႆႉ မႃးသႄႉၼႄးႁဝ်းတိၵ်းတိၵ်း။ ႁွင်ႉၶဝ်ၵေႃႈ ႁဵတ်းႁႂ်ႈၵူၼ်းမိူင်းသႄႉၼႄးၶႃႈၼႃႇ။ ၵူၼ်းမိူင်းၽႂ်တေႁႂ်ႈၶႂ်ႈၵႂႃႇပၼ်ႁႅင်းၶဝ်လႃႇ ၶူဝ်းၶဵဝ်ၼႆႉၼႃႇ။ ၵူၼ်းမိူင်းၼႆႉ လူဝ်ႇပၼ်ႁႅင်းႁဝ်းဢိူဝ်ႈ၊ လူဝ်ႇလႆႈၸူႉဢဵၼ်ႁႅင်းၵူၼ်းမိူင်းဢိူဝ်ႈၼႆ။ ၵူၼ်းမိူင်းတေႁႂ်ႈၸူႉဢဵၼ်ႁႅင်းလႆႈၶႃႈၼေႃႈ။ ပေႃးဝႃႈၵူၼ်းမိူင်းမီးယူႇၼႆ သမ်ႉတဵၵ်းတဵင်ပေႉၵိၼ်ၵူၼ်းမိူင်း လိုပ်ႈၵူၼ်းမိူင်းပၢႆႈ။ ဢၼ်တီႈၶဝ်ၵၢၼ်ႉၸၼ်ဢေး ၼွင်ႉဢွၼ်ႇ ဢႃႇယု 12 ၶူပ်ႇ ဢၼ်ဝႃႈၼၼ်ႉ မိူဝ်ႈလဵဝ်ၼႆႉ ၶဝ်တင်းႁိူၼ်းတင်းယေးၼႆႉ လႆႈပၢႆႈမူတ်းယဝ်ႉၼႆၶႃႈၼေႃႈ။ ပေႃးဢမ်ႇပၢႆႈၼႆ ၶူဝ်းၶဵဝ်တေမႃးဢဝ်တၢႆၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶၢဝ်ႇမၼ်းႁူႉၵႂႃႇၶႃႈၼေႃႈ။ ဢေး ၼွင်ႉဢွၼ်ႇၼႆႉ ၵႂႃႇသွၼ်ၵႃးမႃးၼႆၶႃႈၼေႃႈ၊ ၵႂႃႇသွၼ်တင်းၵႃးတင်းဝႅၼ်ၼၼ်ႉၶႃႈၼေႃႈ။ မႃးၸွမ်းတၢင်းၼႆႉ မႃးၺႃးသိုၵ်းၶူဝ်းၶဵဝ်ၵၢၼ်ႉၸၼ်ၼႆၶႃႈၼေႃႈ။ ဢဝ်ၼွၼ်းၸွမ်းႁေ ၵမ်းၼႆႉ တၢင်းပေႃႈမႄႈဢီႇၼွင်ႉၼၼ်ႉၵေႃႈ ၵႂႃႇတိူင်ႇ ၽူႈယႂ်ႇၵူၼ်းလူင်ၶူဝ်းၶဵဝ်ၼႆၶႃႈၼေႃႈ။ ၶဝ်ၵေႃႈယွမ်းမႃးငိုၼ်း 700,000 ငိုၼ်းမၢၼ်ႈၶဝ်ဝႃႈၼႃႇ။ ပေႃးၶၢဝ်ႇၼႆႉဢွၵ်ႇတႄႉဢမ်ႇလႆႈၼႆ ယႃႇပေပၼ်ၶၢဝ်ႇမၼ်းဢွၵ်ႇၼႆၶဝ်ဝႃႈ။ ၵမ်းၼႆႉ ဢလိင်ႇဢလီႇ ၶၢဝ်ႇမၼ်းသမ်ႉဢွၵ်ႇၼၼ်ႉၶႃႈၼေႃႈ။ ၼမ်ႉသၢမ်ႁူးၼႆႉ တူမ်းလႆႈ ဢၼ်ဝႃႈၼၼ်ႉၼႃႇ၊ ၵူၼ်းသၢမ်သူပ်းၼႆႉ တူမ်းဢမ်ႇလႆႈ ဢၼ်ဝႃႈၼၼ်ႉ။ ၶၢဝ်ႇမၼ်းဢွၵ်ႇႁေ တေႃႇပေႃးၸွတ်ႇဢသဵင် မိူဝ်ႈလဵဝ်ၼႆႉ ၶဝ်ၵႅမ်ႇဢဝ်လုၵ်ႈ တင်းႁိူၼ်းတင်းယေး ပေႃႈမႄႈဢီႇၼွင်ႉၶဝ်ၼႆႉ တၢႆၼႆၶႃႈၵႂႃႇ။ ၶဝ်ပေႃးလႆႈပၢႆႈၼႆၶႃႈၼႃႇ မိူဝ်ႈလဵဝ်ၼႆႉၶႃႈၼႃႇ။ ယွၼ်ႉၼၼ်ၼႃႇ ၶူဝ်းၶဵဝ်ဢုပ်ႉပိူင်ႇဝၢၼ်ႈပိူင်ႇမိူင်းၼႆႉ မၼ်းဢမ်ႇလီၶႃႈၼေႃႈ။ ၵူၼ်းမိူင်းၵေႃႈပၢႆႈ ၵူၼ်းမိူင်းၵေႃႈၼီ။ ပေႃးတုၵ်ႉတႃႇသိုၵ်းပိူၼ်ႈမႃးပေႉၵိၼ် ၵူၼ်းမိူင်းၸဝ်ႈၵဝ်ႇၵေႃႈ ဢမ်ႇႁႄႉၵင်ႈလႆႈ။ ယႃႇပေဝႃႈၵူၼ်းမိူင်းၸဝ်ႈၵဝ်ႇဢႃႈ တေႃႈၼင်ႇတပ်ႉၸဝ်ႈၵဝ်ႇဢႃႈ ၸမ်ဢမ်ႇႁႄႉလႆႈၶႃႈၼႃႇ။ မိူၼ်ၸိူင်ႉၼင်ႇၸဝ်ႈမႆႉၶဵဝ်ဢၼ်ဝႃႈၼႆႉ ၵူဝ်းၵၢင်ႉလိပ်းလမ်းၶဝ်ၼႆႉ ဢမ်ႇႁတ်းၵိုတ်းႁတ်းလိုဝ်ႈဢိတ်းၼႃႇ။ တၢမ်းလင်မၼ်းမႃးတႄႉတႄႉ ၸဝ်ႈမႆႉၶဵဝ်ၼၼ်ႉၼႃႇ။ ဢၢႆႈၵူဝ်းၵၢင်ႉၶဝ်ၼႆႉ လိုပ်ႈၶဝ်ႈမႃးတႄႉတႄႉၶႃႈယဝ်ႉ။ ၸဝ်ႈမႆႉၶဵဝ်ၵေႃႈ တူင်ႉတူမ်ႇလႅဝ်ၼႆၶႃႈၼေႃႈ။ လီၸႂ်ႁိုဝ် ပိူၼ်ႈလိုပ်ႈၵွႆၵွႆ ပိူၼ်ႈလိုပ်ႈၼမ်ၼမ်ၶႃႈၼႃႇ။ လီၸႂ်ႁိုဝ် ပေႃႈလွင်ႈၵွင်ႈသၵ်းပႅတ်ႈမူတ်းမူတ်းၶႃႈ။ လီၸႂ်ႁိုဝ် ၵူဝ်းၵၢင်ႉၵွင်ႈသၵ်းပႅတ်ႈမူတ်းမူတ်း။ လီၸႂ်ႁိုဝ် ဝႃႉတွၵ်ႇပႅတ်ႈမူတ်းမူတ်းၶႃႈၼေႃႈ။ မိူဝ်ႈၶဝ်ယိုဝ်းၵၼ်တင်း ဢႃႇၸီႇၶူဝ်းလၢႆးၼႆႉ ႁၢမ်ႈၸႂ်ႉသိုၵ်းတႆးၶူဝ်းၶဵဝ်ၼၼ်ႉ ၶိုၼ်ႈတၢင်းၼႃႈၼႆႉ ဝႃႉသမ်ႉယူႇတၢင်းလင်ၼႆဝႃႈၼႃႇ။ တၢင်းလင်ယႃႇပေယိုဝ်းမႃး ၼၼ်ႉၼႃႇ ဝႃႉႁၢမ်ႈၶိုၼ်းယိုဝ်း ၶဝ်ၶိုၼ်းပေႃးၵႂႃႇတၢင်းၼႃႈ ၶူဝ်းလၢႆးယိုဝ်း တၢင်းလင်ဝႃႉသမ်ႉယိုဝ်းၼႆ ႁဵတ်းၵႅင်ႈယိုဝ်းၽၢတ်ႇယိုဝ်းၽိတ်းႁေ ယိုဝ်းတိူဝ်ႉဝႃႉႁေၼၼ်ႉၶႃႈၼႃႇ။ ဝႃႉၶဝ်လႆႈ ပိူၼ်ႈလၵ်းလႅမ်ၶႃႈလူး ပိူၼ်ႈၶႂ်ႈၶူဝ်းၶဵဝ်တၢႆ ပိူၼ်ႈၶႂ်ႈလႆႈမိူင်းတႆးၶႃႈၼႃႇ မိူင်းတႆးပွတ်းဢွၵ်ႇပွတ်းတူၵ်းၼႆႉ ပိူၼ်ႈၵေႃႈၶႂ်ႈလႆႈ ပိူၼ်ႈလၵ်ႉဢဝ်တၢႆဢႃႈ ၵမ်းၵေႃႉသွင်ၵေႃႉ ၵမ်းၵေႃႉသွင်ၵေႃႉ မိူၼ်ၸိူင်ႉၼင်ႇၸဝ်ႈႁၢၼ်တၢၼ်းဢွင်ႇၸိူဝ်းၼႆႉၵေႃႈ ပိူၼ်ႈလၵ်ႉယိုဝ်းတၢႆၶႃႈလူးၼႆႉ ပဵၼ်ၽႂ်တႄႉတႄႉၵေႃႈ တေႃႇထိုင်မိူဝ်ႈလဵဝ်ၼႆႉၵေႃႈ ဢမ်ႇႁူႉၸၵ်းၵေႃႉဢဝ်တၢႆၶႃႈၼႃႇ။ မၼ်းၸႂ်ႈဝႃႈ ၼႂ်းၶူဝ်းလၢႆးဢဝ်တၢႆၶႃႈလူး မိူဝ်ႈၶဝ်ၶၢမ်ႈတၢင်းၵႃးၵၢင်ၶိုၼ်းၼၼ်ႉ ၸဝ်ႈႁၢၼ်တၢၼ်းဢွင်ႇၼႆႉ မီး မၼ်းပဵၼ်ၵူၼ်းၼႂ်းၶဝ် ၶိုၼ်းၼႂ်းၶဝ်ဢႃႈ လၵ်ႉယိုဝ်းၶႃႈၼႃႇ လၵ်ႉယိုဝ်းၶဝ်တၢင်းလင်မၼ်းၼႃႇ။ ပိူၼ်ႈလၵ်ႉၵွႆပႅတ်ႈ ၵမ်းၵေႃႉသွင်ၵေႃႉ ၵမ်းၵေႃႉသွင်ၵေႃႉၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ႁဝ်းၶႃႈမႃးတူၺ်းမိူင်းတႆးႁဝ်း ဝၼ်းမိူဝ်ႈၼႆႉၼႆႉ ပဵၼ်ဢၼ်တီႈလီမွင်ၸႂ်တႄႉတႄႉၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ၶမ်ႈၼႆႉၵေႃႈ ၶႂ်ႈလိုၵ်ႉၵေႃႈၶႃႈၼေႃႈ ၶႃႈၵေႃႈတေယွၼ်းၵိုတ်းလိုဝ်ႈဝႆႉၵႃႈၼႆႉၶႃႈ။ ပေႃးမီးၶၢဝ်းယၢမ်းၼႆၵေႃႈ ၵွႆႈမႃးတွင်ႈတၵ်ႉၵၼ်ထႅင်ႈၶႃႈၼေႃႈ။ ယႃႇပေလိုမ်းတိတ်းတၢမ်းၶႃႈၼေႃႈ ၶႃႈႁဝ်း ႁဵတ်းၶျွင်ႈယူႇထုပ်ႉမႃးဢၼ်မႂ်ႇထႅင်ႈၶႃႈၼေႃႈ။ ပေႃးတိတ်းတၢမ်းၼႆၵေႃႈ ႁဝ်းၵူတ်းႁိင်ႇၼၼ်ႉၶႃႈၼေႃႈ။ ပေႃးၵူတ်းၼိုင်ႈၵမ်းၼႆ ႁိင်ႇမၼ်းတေဢွၵ်ႇမႃးသၢမ်ႁူၺ်ႇၶႃႈၼေႃႈ။ တဵၵ်းပၼ်ထႅင်ႈႁူၺ်ႇတၢင်းၼိူဝ်ၼၼ်ႉထႅင်ႈၵမ်းၼိုင်ႈၼႆ သွင်ၵမ်းၶႃႈၼေႃႈ။ ပေႃးတဵၵ်းႁိင်ႇယဝ်ႉၼႆၵေႃႈ ပေႃးၶႃႈဢွၵ်ႇၶၢဝ်ႇၼႆ မၼ်းတေႁၼ်ၶိုၼ်ႈမႃးတိၵ်းတိၵ်းၶႃႈၼေႃႈ။ မၼ်းတေလႆႈတူၺ်းၶၢဝ်ႇ ၵပ်းၵပ်းတၢမ်းတၢမ်းၵၼ် ၶၢဝ်ႇလႅတ်းဝႆးၼၼ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။